ၽၢႆႇတႂ်ႈ မႂ်းပေႃးပဵၼ်ၽဵတ်ႇ ႁႄႉလီၵူဝ်ၽဵတ်ႇ ဢွၼ်ယိင်းဢွၼ်ၸၢႆးၶဝ် လီသႂ်ႇသႂ်ႇတွင်းဝႆႉ ၵႂၢမ်းမိူဝ်ႈၵွၼ်ႇၵႆႉဝႃႈ ႁီႁႃဢမ်ႇၶိုၼ်းလွႆလဵဝ်ၵၼ် ဢၼ်ဝႃႈၼၼ်ႉ ၵႆႉယၢမ်ႈယိၼ်းယူႇႁိုဝ်။ ၽီႁႃဢမ်ႇၶိုၼ်းလွႆလဵဝ်ၵၼ် ဢၼ်ဝႃႈၼၼ်ႉ ၵႆႉယၢမ်ႈယိၼ်းယူႇႁိုဝ်။ ၵူၼ်းႁဝ်းၼႆႉ ၵႆႉႁၼ်မီးယူႇ ၵုမ်ႇၵႂႃႇလၢတ်ႈၵႂၢမ်းပိူၼ်ႈ လိုမ်းငိူၼ်ႈၶိူဝ်းၸဝ်ႈၵဝ်ႇ။ ႁဝ်းပဵၼ်တႆး ဢမ်ႇမေႃလၢတ်ႈၵႂၢမ်းတႆး လိုမ်းၶိူဝ်းတႆးႁဝ်းၸိုင် ထိုင်တီႈဝၼ်းတၢႆမႃး ပိူၼ်ႈႁွင်ႉၽီၽဵတ်ႇ ပေႃးပႆႇလႆႈတႄႇ ပတိသၼ်ႇထေႇ ၶိုၼ်းၵိူတ်ႇပဵၼ်ၵူၼ်း တေလႆႈပဵၼ်ၽဵတ်ႇ ၵၢၼ်ၶိုၼ်ႈလွႆၽႂ်လွႆမၼ်းဝႆႉယူႇယဝ်ႉ။ ၵူၼ်းႁဝ်းၼႆႉ ပေႃးဝႃႈတၢႆၵႂႃႇယဝ်ႉ ပေႃးၼႆၸိုင် တေလႆႈပဵၼ်ၽီၽဵတ်ႇသေ ၵၢၼ်ၶိုၼ်ႈလွႆၽႂ်လွႆမၼ်းဝႆႉယူႇယဝ်ႉ။ ၵမ်းၼၼ်ႉ ႁဝ်းၵၢၼ်ၶိုၼ်ႈၵႂႃႇၸူးၽီလွႆပိူၼ်ႈ ၵဝ်ၶႃႈယွၼ်းမႃးတီႈပတိသၼ်ႇထေႇ ႁဝ်းလႆႈၵိူတ်ႇပဵၼ်ၵူၼ်းတီႈၼႆႈ ၽီပႂ်ႉလွႆပိူၼ်ႈၼၼ်ႉ သမ်ႉဝႃႈ ၼႂ်းပပ်ႉမၢႆႁဝ်းၼႆႉ ဢမ်ႇပႃးၸိုဝ်ႈသူ သူပဵၼ်တႆးလူင် ၶိုၼ်းၵႂႃႇၸူးၽီလွႆတႆးသူလႃႈ။ သမ်ႉၶိုၼ်းလႅၼ်ႈမႃးၸူးၽီလွႆတႆးႁဝ်း ၵဝ်ၶႃႈပဵၼ်ၽဵတ်ႇတုၵ်ႉၶၽၢၼ်ၸႂ်ၼႆႉ ယွၼ်းမႃးၵိူတ်ႇပဵၼ်ၵူၼ်းတီႈၼႆႈၶႃႈ။ ၽီပႂ်ႉလွႆတႆးႁဝ်းသမ်ႉဝႃႈ ၶိူဝ်းပူႇၶိူဝ်းၼၢႆး ၶိူဝ်းဢူႈၶိူဝ်းမႄႈမႂ်းတႄႉပဵၼ်တႆး ၵူၺ်းၵႃႈမႂ်းသမ်ႉဢမ်ႇမေႃလၢတ်ႈၵႂၢမ်းတႆးယဝ်ႉလူး။ ႁဝ်းဢမ်ႇၸၢင်ႈႁပ်ႉၶၢမ်ႇႁႂ်ႈမႂ်းမႃးၵိူတ်ႇပဵၼ်ၵူၼ်းတီႈၼႆႈ ၶိုၼ်းၵႂႃႇႁႃၵိူတ်ႇတၢင်ႇတၢင်းလႃႈ။ ၵွပ်ႈမၼ်းလိုမ်းၵႂၢမ်းတႆး ယဝ်ႉၵမ်းၼႆႉ ဢမ်ႇၸၢင်ႈၵႂႃႇၵိူတ်ႇပဵၼ်ၵူၼ်းတီႈလႂ် လူဝ်ႇယူႇၶိုင်ႈၵၢင်မၼ်းသေ တၢႆပဵၼ်ၽဵတ်ႇၵူၺ်းယဝ်ႉ။ ၽဵတ်ႇ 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 ၽဵတ်ႇယူႇၼႂ်းပႃႇႁဵဝ်ႈ ၶဵဝ်ႈမၼ်းယၢဝ်း ပေႃးမီး 3 သွၵ်ႇ လိၼ်ႉမၼ်းဢွၵ်ႇ ပေႃးမီး 3 ဝႃး ၵမ်ႇလမ်ႇသႃႇ ၶဵဝ်ႈမဵၼ်တူႇတူႇ ဢဝ်လိုမ်းၵႂၢမ်းတႆးၼႆႉ သူဢမ်ႇလီၵူဝ်ႁႃ ႁၢင်ႈသႃႇသေၽဵတ်ႇ တေမီးသင် ၶူႈလင်ပုင်ပုင် မၢၵ်ႇတႃၶႂၢင်ၶႂၢင် ၶူၼ်ႁူဝ်ငေႃးငေႃး ပေႃးၵူၼ်းလိုမ်းၶိူဝ်းတိုၼ်း မိူဝ်ႈတၢႆပဵၼ်ၽဵတ်ႇ လီႁၢင်ႈဢဵတ်ႇသဵတ်ႇ ဢွၼ်ႇယိင်းဢွၼ်ႇၸၢႆးၶဝ် ယႃႇပေလိုမ်းၵႂၢမ်းႁဝ်း ယႃႇပေလိုမ်းၶိူဝ်းႁဝ်း တၢႆယဝ်ႉၵူဝ်မိူဝ်းပဵၼ်ၽဵတ်ႇလူင်။ ဢဝ်လိုမ်းၵႂၢမ်းတႆးၼႆႉ။